ၶေႇၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၶႃႈသုၵ်ႉဢွၼ်ႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးသပ်းလႅင်းၼႄပၼ် လၢႆးၸႂ်ႉတိုဝ်း လၢႆႉလုမ်းၼႆႉ တူဝ်ၼႆႉၶႃႈၼေႃႈ။ တွၼ်ႈတႃႇမႄးသီၶႅပ်းႁၢင်ႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈယွၼ်ႉၵပ်းသိုပ်ႇၼႄဢိတ်းၼိုင်ႈၶႃႈၼေႃႈ။ လၢႆႉလုမ်းၼႆႉ ပိူၼ်ႈဢဝ်ဝႆႉတႃႇမႄးသီၶႅပ်းႁၢင်ႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းထၢႆႇၶႅပ်းႁၢင်ႈမႃးယဝ်ႉၼႆ ၸိူဝ်းၼႆႉၼႆ ၶႂ်ႈႁႂ်ႈသီၶႅပ်းႁၢင်ႈမၼ်းလီမႃးထႅင်ႈၼႆ ၸိူဝ်းၼႆႉ ႁဝ်းမႃးမႄးတီႈလၢႆႉလုမ်းတူဝ်ၼႆႉၶႃႈၼေႃႈ။ ၾူဝ်ႇတူဝ်ႇသျွပ်ႉ မိူၼ်ၼင်ႇၸိူဝ်းၼႆႉၶႃႈ။ ၾူဝ်ႇတူဝ်ႇသျွပ်ႉၵေႃႈလႆႈဢိူဝ်ႈၶႃႈ ၾူဝ်ႇတူဝ်ႇသျွပ်ႉၵေႃႈလႆႈဢိူဝ်ႈ ၵူၺ်းၵႃႈ ၾူဝ်ႇတူဝ်ႇသျွပ်ႉၼႆႉ မၼ်းလႆႈလၢႆမဵဝ်းၶႃႈၼေႃႈ။ ၼႂ်းတၵ်ႉၵုၼ်း ဢႄႇတူဝ်ႇပီႇ ၶဝ်ၼႆႉ မၼ်းတေမီးဝႆႉလၢႆမဵဝ်းၶႃႈၼေႃႈ။ ၵူၺ်းၵႃႈ လၢႆႉလုမ်းတူဝ်ၼႆႉ ပေႃးဝႃႈပဵၼ်ၵူၼ်းထၢႆႇၶႅပ်းႁၢင်ႈၵေႃႉၼိုင်ႈၼႆတႄႉၵေႃႈ ထုၵ်ႇလီႁူႉဝႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ မႃးတူၺ်းၶႃႈၼေႃႈ။ ဢေႃႈၶႃႈ ၶႃႈတေႁဵတ်းပဵၼ်တွၼ်ႈပဵၼ်တွၼ်ႈႁႄ ယဝ်ႉၵေႃႈၶိုၼ်းႁဵတ်းလူင်းၶႃႈၼေႃႈ လၢႆးၸႂ်ႉတိုဝ်းမၼ်းၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ပိုၼ်ႉထၢၼ်မၼ်းၵေႃႈဢေႃႈၶႃႈ ႁူႉၸႄႈၸႄႈႁႃႉၼႆၵေႃႈပႆႇဝႃႈၶႃႈၼေႃႈ။ ဢေႃႈၶႃႈ တၢင်းသုတ်းတႄႉၵေႃႈ ပေႃးႁဝ်းၵုၺ်ႇမႃးၼႆ တေႁၼ်ပဵၼ်ဝႆႉၸိူင်ႉၼႆၶႃႈၼေႃႈ။ ၼႂ်းပရူဝ်ႇၵရႅမ်ႇဢၼ်ၼႆႉ သွင်မဵဝ်းဝႆႉၶႃႈ။ ဢၼ်ႁဝ်းတေၵႂႃႇလဵၼ်ႈတႄႉတႄႉၼႆႉ တေပဵၼ်တီႈၼႆႈၶႃႈၼေႃႈ လၢႆႇပရီႇၼႆႉ ယဝ်ႉၵေႃႈ တေပဵၼ်လူပ်ႉတီႈသွင်တူဝ်ၼႆႉ တီႈၶွင်ႉသွင်ၼႆႉၶႃႈ။ တီႈလိူင်တႄႉ ၶွင်ႉၸိူဝ်းၼႆႉတႄႉၵေႃႈ ႁဝ်းၵေႃႈဢမ်ႇလႆႈၸႂ်ႉမၼ်းၵွၼ်ႇၼေႃႈ၊ ဢမ်ႇလႆႈၸႂ်ႉမၼ်းၵေႃႈ ဢမ်ႇလူဝ်ႇၵႂႃႇသူၼ်ၸႂ်မၼ်းၵေႃႈ ဢမ်ႇၸမ်ပဵၼ်တွင်ႈႁူႉလႆႈၶႃႈၼေႃႈ။ ပိူင်ၶႃႈ ပိူင်သမွင်။ ဢေႃႈၶႃႈ ပေႃးႁဝ်းၽုၺ်ႇမႃးၼႆ ႁၼ်ၸိူင်ႉၼႆၶႃႈၼေႃႈ၊ ႁဝ်းတေဢဝ်ၶႅပ်းႁၢင်ႈၶဝ်ႈမႃးၼႂ်းၼႆႉ တၢင်းၶႃႈ ဢွၼ်တေဢဝ်ၶႅပ်းႁၢင်ႈၶဝ်ႈမႃးၼၼ်ႉ ႁဝ်းတဵၵ်းတီႈ ဢိမ်ႇပွတ်ႉ ၼႆၶႃႈၼေႃႈ။ တဵၵ်းၵႂႃႇႁႂ်ႈၼႆႁႄႉ ယဝ်ႉၵေႃႈ မၼ်းတေၼႄဝႆႉ မၼ်းတေၶဝ်ႈၵႂႃႇၼႄဝႆႉတီႈၾၢႆႇဢၼ်ၼႂ်းၶွမ်းႁဝ်းၼၼ်ႉၶႃႈၼေႃႈ ဝႃႈႁဝ်းဢဝ်ဝႆႉတီႈလႂ်ၼႆ ႁဝ်းၵေႃႈတွင်းဝႆႉၾူဝ်ႇလ်တႃႇမၼ်း ႁႂ်ႈၵေႃႈဢဝ်ၶဝ်ႈမႃးၵေႃႈလႆႈၶႃႈၼႃႇ။ မိူၼ်ၸိူင်ႉၼင်ႇပိူင်တႅၵ်ႈ တီႈၼႆႈၼႆၶႃႈလႄႈ လႄႈၵေႃႈ မိူဝ်ႈၼႂ်းၾူဝ်ႇလ်တႃႇၼိုင်ႈ ၼႂ်းၾူဝ်ႇလ်တႃႇၼႆၶႃႈၼေႃႈ ၾူဝ်ႇလ်တႃႇၼိုင်ႈဢၼ်ၼႆႉ သင်ၸိူဝ်ႉဝႃႈႁဝ်း ၶလိၵ်ႉၶဝ်ႈမႃးၸိူင်ႉၼႆၼႆ မၼ်းတေလိူၵ်ႈပၼ်ႁဝ်းသဵင်ႈသဵင်ႈၶႃႈၼႃႇ။ သင်ၸိူဝ်ႉဝႃႈႁဝ်း ဢိမ်ႇပွတ်ႉ ၼႆ မၼ်းတေၵႂႃႇမူတ်းၼၼ်ႉလႄႈ ၸိူင်ႉၼႆ။ သင်ၸိူဝ်ႉဝႃႈႁဝ်းဢမ်ႇၶႂ်ႈလႆႈၼႆၵေႃႈ ႁဝ်းၵေႃႈဢၼ်ၶလိၵ်ႉၸိူင်ႉၼႆ ႁဝ်းၵေႃႈ ႁဝ်းၶႂ်ႈလိူၵ်ႈဢဝ်ဢၼ်ႁဝ်းၶႂ်ႈလႆႈၼၼ်ႉၵေႃႈၼႆၵေႃႈ ႁဝ်းတဵၵ်းၸိူင်ႉၼႆ လိူၵ်ႈဢဝ် ၸင်ႇၵွႆႈလိူၵ်ႈဢဝ်ၶႃႈၼေႃႈ။ ပွင်ႇဝႃႈႁဝ်းၶႂ်ႈလႆႈဢၼ်လႂ်ၵေႃႈ ႁဝ်းတေဢဝ်ၵႂႃႇဢၼ်ၼၼ်ႉၵူၺ်းၼႃႇၶႃႈ။ ယဝ်ႉၵေႃႈတဵၵ်း ဢိမ်ႇပွတ်ႉ ၸိူင်ႉၼႆၵေႃႈ မၼ်းတေၶဝ်ႈၵႂႃႇၶႃႈ။ ဢေႃႈၶႃႈ တီႈၼႆႈတႄႉ ႁဝ်းတေဢမ်ႇႁဵတ်းၼႆၼႃႇ။ ပွတ်းလဵဝ်ၵေႃႈ မၼ်းတေၶဝ်ႈမႃးၸိူင်ႉၼႆၶႃႈ။ ၼႂ်းၼႆႉ သင်ၸိူဝ်ႉဝႃႈ ပႆႇလႆႈႁဵတ်းၼႆ မၼ်းတေပႆႇမီးသွင်မိၵ်ႉၼႆၶႃႈၼႃႇ။ ၼႆႉပွင်ႇဝႃႈ လႆႈၶွပ်ႈ လႆႈမႄးသီမႄးယၢင်ႇမၼ်းယဝ်ႉၼႆၶႃႈၼႃႇ။ တီႈၼႆႈ မိူဝ်ႈဢၼ်ၼႆႉ တီႈလၢႆႇပရီႇၼႆႉၶႃႈၼႃႇ။ ႁဝ်းၵႂႃႇတူၺ်းၶႃႈ ပေႃးဝႃႈဢဝ်ၶဝ်ႈမႃးယဝ်ႉၼႆ ႁဝ်းတဵၵ်း ႁဝ်းၶႂ်ႈမႄးၶႅပ်းႁၢင်ႈလႂ်တၢင်းၼႆၵေႃႈ မႄးတီႈၼႆႈၶႃႈၼႃႇ။ ၼိုင်ႈ မၼ်းတေမီးဢၼ် 1 2 3 4 ၼႃႇ ဢဝ်မႃးတဵၵ်းတီႈၼႆႈ မၼ်းၶဝ်ႈမႃးတီႈၼႆႈ။ ဢဝ်ၶႃႈ မႃးၶႃႈၼႃႇ။ ပေႃးတဵၵ်းၶဝ်ႈမႃးၼႆ မၼ်းတေပဵၼ်ဝႆႉၽၢင်ႁၢင်ႈၸိူင်ႉၼႆၶႃႈၼႃႇ။ ဢၼ်ၼႆႉၼႆႉ ၶဝ်လႆႈႁဵတ်းသီႁဵတ်းဢီႈသင် ၶွပ်ႈဝႆႉမူတ်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ တေဝႃႈ တေလႆႈပဵၼ်တီႈဢၼ်ၶိုၼ်းမႄးသီၶႃႈ။ မိူၼ်ၾူဝ်ႇတူဝ်ႇသျွပ်ႉၶႃႈၼႃႇ။ ၾူဝ်ႇတူဝ်ႇသျွပ်ႉၼႆႉ တေလႆႈၵႅပ်ႈဢွၵ်ႇ တေလႆႈဢီႈသင်ၸိူင်ႉၼႆ မီးလႆႈယဝ်ႉ။ ဢၼ်ၼႆႉတႄႉ ဢမ်ႇမီးဢၼ်ၶဝ်ၶဝ်ႈမႃးၸိူင်ႉၼႆ ႁဝ်းၶိုၼ်းမႄးပပ်ႉသီပပ်ႉဢီႈသင်မၼ်းတီႈၼႆႈၶႃႈၼႃႇ တေမႄးသီ။ ဢၼ်ၼႆႉႁဝ်းၵေႃႈ သပ်းလႅင်းၵႂႃႇႁူဝ်ယွႆႈ တွၼ်ႈၼႃႈတွၼ်ႈၼိုင်ႈၼႆႉတႄႉၵေႃႈ ၶဝ်တေသပ်းလႅင်းၼႄဝႃႈ လၢႆးႁဵတ်းမၼ်းၸိူင်ႉႁိုဝ်ၼႆၵူၺ်းၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးတီႈၼႆႈၼႆ ပွင်ႇဝႃႈ ၶႅပ်းႁၢင်ႈၼႆႉ ပဵၼ်တီႈဢၼ်ႁဝ်းမႄးၶႃႈ။ တႃႇသွင်သၢမ်ဢၼ်ၼႆႉ ဢၼ်မီးတင်းတီႈၼႆႈတႄႉၵေႃႈ မၼ်းပႆႇသႅင်ႇၶဝ်ၼေႃႈ။ တိုၵ်ႉဢၼ်ၼႆႉၼႆၵေႃႈ တိုၵ်ႉတေမႄးဢၼ်ၼႆႉ ဢဝ်ၶိုၼ်းမႄးသီၼၼ်ႉၶႃႈၼေႃႈ။ ဢဝ်ၵႂႃႇတူၺ်း ၵႂႃႇတူၺ်းၵၼ် ၵွပ်ႉပီႇဝႆႉၵမ်းၼႃႇ။ ၵႂႃႇတူၺ်းၶႃႈၼႃႇ ဢၼ်ၶႅပ်းႁၢင်ႈငဝ်ႈငုၼ်း ဢၼ်ၶႃႈဢဝ်ၶဝ်ႈမႃးၼႆႉ တေပဵၼ်ဝႆႉၸိူင်ႉၼႆၶႃႈၼေႃႈ။ လီသၼ်ႇၼႆႉ ဢၼ်ၼႆႉၶႃႈၼေႃႈ ၶဝ်ထၢႆႇမႃး ၶႅပ်းႁၢင်ႈၼိုင်ႈဢၼ်ၼႆႉၶႃႈၼႃႇ။ ၶႅပ်းႁၢင်ႈၼိုင်ႈဢၼ်ၼႆႉ ပေႃးပဵၼ်ၵူၼ်းထၢႆႇၶႅပ်းႁၢင်ႈၼႆႉ ဢၼ်ၶႅမ်ႉၶႅမ်ႉမၼ်းၸိူင်ႉၼၼ်ၼႃႇ ၶဝ်တိုၼ်းဢဝ်မႃးမႄးသီမၼ်းၼႃႇၶႃႈ။ ဢမ်ႇဝႃႈတေပဵၼ်ၵူၼ်းထၢႆႇ မိူၼ်ၸိူင်ႉပၢင်ၶႅၵ်ႇၶဝ်ၼႆႉ ယၢင်ႇၶဝ်ၸိူင်ႉၼႆၶႃႈၼႃႇ ၵမ်ႈၼမ်ပိူၼ်ႈတိုၼ်းမႄးၶႃႈၼေႃႈ။ ၶိုဝ်းပေႃးထၢႆႇမႃးလႆႈယဝ်ႉၵမ်းလဵဝ်လႄႈ လင်ၵွင်ႈၵမ်းလဵဝ်ၸိူင်ႉၼၼ်တႄႉၵေႃႈ မၼ်းဢမ်ႇပေႃးမီးၶႃႈၼေႃႈ။ လိူဝ်သေၾူၼ်းၶႃႈ ၾူၼ်းၼႆႉၵေႃႈ ပေႃးထၢႆႇၵမ်းလဵဝ် ဢၼ်မီးၾိလ်ႇတႃႇ ဢၼ်သႂ်ႇပၼ်ႁၢင်ႈလီၵမ်းလဵဝ်တႄႉၵေႃႈလႆႈ။ ၵူၺ်းၵႃႈ ပေႃးၶႂ်ႈႁဵတ်းႁၢင်ႈလီၼႆ ၵေႃႈၶိုၼ်းမႃးမႄးထႅင်ႈၶႃႈ မႄးၶိုၼ်း မႄးသီမႄးယၢင်ႇၼႆ မၼ်းၸင်ႇႁႃၶႅမ်ႉမႃးၼႆ။ ဢၼ်ၼႆႉၵေႃႈ ၽွၵ်ႉ လၢႆႉလုမ်းဢၼ်ၼႆႉၵေႃႈ တေပဵၼ်ဢၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ဢၼ်လၢႆးၽၢင်ႁၢင်ႈလၢႆးႁဵတ်းၼႆႉၵေႃႈ တေ တွၼ်ႈတႃႇတွၼ်ႈသွင်တွၼ်ႈသၢမ်ၼႆႉၵေႃႈ ၶႃႈၸင်ႇၵွႆႈမႃးသပ်းလႅင်း လၢႆးၸႂ်ႉတိုဝ်းမၼ်း ဝႃႈတူဝ်ၸိူင်ႉၼႆၼႃႇ သီမၼ်းၸိူင်ႉၼႆၼႃႇ ႁဝ်းၸႂ်ႉၸိူင်ႉႁိုဝ်ၼႃႇ ၵႂႃႇၸိူင်ႉၼၼ်ၶႃႈၼေႃႈ။ တွၼ်ႈတႃႇတွၼ်ႈၼိုင်ႈၼႆႉၵေႃႈ ၶႃႈတေသပ်းလႅင်းႁူဝ်ယွႆႈၵႂႃႇၵႃႈၼႆႉၵွၼ်ႇ။ ယွၼ်ႉဝႃႈ ပေႃးၶလိပ်ႉမၼ်းယၢဝ်းၼႆ ၵူဝ်ပီႈပီႈၼွင်ႉၼွင်ႉၶဝ်ၼႆႉ မီးၶၢဝ်းယၢမ်းတူၺ်းၼႆၵေႃႈဝႃႈ 5 မိၼိတ်ႉ 10 မိၼိတ်ႉတႄႉၵေႃႈ တေပေႃးၼႆလႄႈ။ ဢေႃႈၶႃႈ ၵေႃႈတွၼ်ႈၼိုင်ႈၵေႃႈ တေမီးၵႃႈၼႆႉၶႃႈၼေႃႈ။ ၵေႃႈမႂ်ႇသုင်ၶႃႈ ပႂ်ႉသိုပ်ႇတူၺ်းတွၼ်ႈသွင်လႄႈၵမ်းၶႃႈ။ မႂ်ႇသုင်ၶႃႈ။